မႂ်ႇသုင်ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ မိူဝ်ႈၼႆႉ ဝၼ်းထီႉ 15 လိူၼ်ထူၼ်ႈ 1 2021 ၶႃႈ ပီတႆးၶႃႈ 2115 ၼီႈ ၶမ်ႈၶိုၼ်းၼႆႉ ဝၼ်းသုၵ်းၼႆႉၼေႃႈ ၶၢဝ်းယၢမ်း 6 မူင်း 5 ၼႃးထီးၶႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉၺႃးၵၼ်တင်းၶႃႈၸၢႆးၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီးယူႇသၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ မႃးၼႄပီႈၼွင်ႉၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇလႆႈငိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်း TNLA ပႂ်ႉၵဵပ်းၶွၼ်ႇလူတ်ႉၵႃး ၸွမ်းသဵၼ်ႈတၢင်းၵႃး ၼႂ်းၸႄႈဝဵင်းၼမ်ႉတူႈ လႄႈ ၸႄႈဝဵင်းတၢင်ႉယၢၼ်း ႁၢဝ်ႈႁႅင်း။ ႁူဝ်ၶေႃႈၶၢဝ်ႇထီႉသွင် သၢႆငၢႆပၢင်တိုၵ်း ၼႂ်းမိူင်းၸိုင်ႈတႆးပွတ်းႁွင်ႇ ၸႄႈတွၼ်ႈၵျွၵ်ႉမႄးၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် လူင်ပွင်ၸိုင်ႈမိူင်းတႆး တေၸတ်းႁဵတ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 74 ပီ တီႈဝဵင်းလူင်တူၼ်ႈတီးၶႃႈ။ ဢေႃႈၶႃႈ ၵေႃႈ တၢင်းသူၼ်သူင်ပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼေႃႈ ၵေႃႈၵူတ်းတိတ်းတၢမ်းဝႆႉပၼ်ၶႃႈ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေၶိုတ်းတၼ်းၶၢဝ်ႇ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းလၢႆႉၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ။ သိုၵ်းလွႆ TNLA ၸုမ်းတပ်ႉၽူင်းၵျေႃႇ ၵဵပ်းၶွၼ်ႇၵူၼ်းမိူင်းႁၢဝ်ႈႁႅင်း ၼႂ်းၸႄႈဝဵင်းၼမ်ႉတူႈလႄႈ တၢင်ႉယၢၼ်းၶႃႈ။ ၸုမ်းသိုၵ်း TNLA ၸုမ်းတပ်ႉၽူင်းၵျေႃႇ ပႂ်ႉၵဵပ်းၶွၼ်ႇလူတ်ႉၵႃး ၸွမ်းသဵၼ်ႈတၢင်းၵႃး ၼႂ်းၸႄႈဝဵင်းၼမ်ႉတူႈ လႄႈ ၸႄႈဝဵင်းတၢင်ႉယၢၼ်း ႁၢဝ်ႈႁႅင်း။ တႄႇဢဝ်ၼႂ်းဝၼ်းထီႉ 9 လိူၼ်ထူၼ်ႈ 1 2021 ၼႆႉမႃး တေႃႇထိုင်ဝၼ်းမိူဝ်ႈၼႆႉ မီးသိုၵ်း TNLA ၶဝ် ဢဵၼ်ႁႅင်းသိုၵ်းမွၵ်ႈ 200 ပႂ်ႉၵဵပ်းၶွၼ်ႇလူတ်ႉၵႃး ဢၼ်ၵႂႃႇမႃးၼိူဝ်သဵၼ်ႈတၢင်းၼမ်ႉတူႈ လႃႈသဵဝ်ႈ တီႈႁိမ်းဝၢၼ်ႈၺွင်ႇသွႆႇ ၸႄႈဝဵင်းၼမ်ႉတူႈ လၢႆဝၼ်းထပ်းၵၼ်ၼႃႇ။ ပေႃးပဵၼ်ၵႃးၸိုင် ၼိုင်ႈလမ်းလႂ် လႆႈသႂ်ႇပၼ်ၼႃႇ 5000 ပျႃး ထိုင် 30000 ပျႃးသေ ႁဵတ်းႁႂ်ႈၵူၼ်းမိူင်းဢမ်ႇႁတ်းၵႂႃႇမႃး ဝႃႈၼႆ။ သိုပ်ႇသေၼႆႉယဝ်ႉဝႃႈ မိူဝ်ႈၼႆႉ ဝၼ်းထီႉ 15 လိူၼ်ထူၼ်ႈ 1 2021 ၶႃႈ။ မိူဝ်ႈၼႆႉၵေႃႈ မီးၸုမ်းသိုၵ်း TNLA ၶဝ်ဝႃႈ ပႂ်ႉၵဵပ်းၶွၼ်ႇလူတ်ႉၵႃး ၸွမ်းၼိူဝ်သဵၼ်ႈတၢင်းလူင် တီႈၼႂ်းၵႄႈၵၢင်မိူင်းပၢတ်ႇ လႄႈ ဝၢၼ်ႈၵၢတ်ႇ ယဝ်ႉၵေႃႈ ပၢႆပႃးဢဝ် လဵၵ်းမႆႇၼႃးလူင် ႁၢင်ႈဝႆႉၸွမ်းၼိူဝ်သဵၼ်ႈတၢင်းသေ လူတ်ႉၵႃးၵႂႃႇမႃးၸွမ်းၼိူဝ်သဵၼ်ႈတၢင်းၼၼ်ႉၼႃႇ လႆႈယဵပ်ႇၺႃး ဢဝ်မၢၵ်ႇပွင်ႇၼႆၵေႃႈ မီးတင်းၼမ် ဝႃႈၼႆ လႆႈႁူႉၸွမ်း ငဝ်းလၢႆးၶၢဝ်ႇ ၼႂ်းပိုၼ်ႉတီႈ မီးၼင်ႇၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸုမ်းသိုၵ်းလွႆၼႆႉၼေႃႈ TNLA ၸုမ်းတပ်ႉၽူင်းၵျေႃႇ တေလႆႈဝႃႈ ပဵၼ်သိုၵ်းဢၼ်မိူၵ်ႈလိူင်ႈ ယဝ်ႉၵေႃႈ သိုၵ်းဢၼ်ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ဢမ်ႇဝႃႈတေပဵၼ်ၵဵပ်းၶွၼ်ႇၵူၼ်းဝၢၼ်ႈၵူၼ်းမိူင်း ဢမ်ႇဝႃႈတေပဵၼ်တီႉၺွပ်းၵူၼ်းဝၢၼ်ႈၵူၼ်းမိူင်းၵႂႃႇသေ ယွၼ်းၵႃႈထႆႇၵေႃႈမီး ဢမ်ႇဝႃႈတေၶႃႈႁႅမ်တၢႆၵူၼ်းဝၢၼ်ႈၵူၼ်းမိူင်းၵေႃႈ မီးမႃးယဝ်ႉၼႆႉၼေႃႈ။ ၵွပ်ႈၼၼ် ႁဵတ်းသင်လႄႈ သိုၵ်း TNLA ၸုမ်းတပ်ႉၽူင်းၵျေႃႇ ၵဵပ်းၶွၼ်ႇၵူၼ်းမိူင်းႁၢဝ်ႈႁႅင်းၼႆ ၵွပ်ႈဝႃႈမီးသိုၵ်းလၢႆမူႇ ယဝ်ႉၵေႃႈလၢႆၸုမ်း ပၼ်ႁႅင်း ယဝ်ႉၵေႃႈပဵၼ်ဢူၺ်းလီၵၼ်ယူႇၼႆႉၼေႃႈ။ မႃးတေပဵၼ်သိုၵ်းဢူၺ်းလီပွတ်းႁွင်ႇ သိုၵ်းဝႃႉ သိုၵ်းယၶႅင်ႇ ယဝ်ႉၵေႃႈသိုၵ်းၶႄႇၵူဝ်းၵၢင်ႉ ယဝ်ႉၵေႃႈသိုၵ်းဝၢၼ်ႈႁႆးၼႆႉၼေႃႈ။ ဢၼ်ၼႆႉၵေႃႈတေလႆႈဝႃႈ တင်းသဵင်ႈတင်းမူတ်းၵေႃႈ မီးယူႇထိုင်ၸဵတ်းၸုမ်းၼႆႉၼေႃႈ တီႈဢၼ်သိုၵ်းဝႃႉဢွၼ်ႁူဝ်ယူႇယၢမ်းလဵဝ်။ ၵွပ်ႈၼၼ် လၢႆးႁဵတ်းလၢႆးသၢင်ႈ သိုၵ်း TNLA ၸုမ်းတပ်ႉၽူင်းၵျေႃႇလႄႈ သိုၵ်းဝၢၼ်ႈႁႆး ၸႃႉၵႂႃႇၸိူဝ်းၼႆႉၶႃႈ ၵေႃႈဢမ်ႇပိူင်ႈၵၼ်တင်းလၢႆးႁဵတ်း တပ်ႉသိုၵ်းမၢၼ်ႈၼႆႉၼေႃႈ။ ၵွပ်ႈၼၼ် ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈၵေႃႈ ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း၊ သိုၵ်းဢူၺ်းလီပွတ်းႁွင်ႇၵေႃႈ ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ဢမ်ႇပေႃးပိူင်ႈသင်ၵၼ်ၶႃႈ သိုၵ်းမၢၼ်ႈလႄႈ သိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ။ ၵွပ်ႈၼၼ် သိုၵ်းဢၼ်ၸွႆႈလိူဝ်ၵူၼ်းဝၢၼ်ႈၵူၼ်းမိူင်းၵေႃႈ မီးတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ RCSS ၵူၺ်းၼႆႉၼေႃႈ တီႈဢၼ်မႃးၸွႆႈထႅမ်ပၼ်ပေႃႈမႄႈၵူၼ်းမိူင်း ယဝ်ႉၵေႃႈ ၸွႆႈၵၢၼ်ပေႃႈမႄႈၵူၼ်းမိူင်း ဢမ်ႇဝႃႈတေပဵၼ် ၸွႆႈပၢတ်ႇၶဝ်ႈပၢတ်ႇငႃး ၸွႆႈႁဵတ်းသူၼ်ႁဵတ်းၼႃး ၸႃႉၵႂႃႇၸိူဝ်းၼႆႉၶႃႈ။ ဢၼ်ၼႆႉတေလႆႈဝႃႈ သိုၵ်းပေႃႈမႄႈၵူၼ်းမိူင်း ယဝ်ႉၵေႃႈ ၸွႆႈၵၢၼ်ပေႃႈမႄႈၵူၼ်းမိူင်းယူႇ ၵူႈၶၢဝ်းယၢမ်းၼႆႉၼေႃႈ။ ၵူၺ်း သိုၵ်းဢူၺ်းလီပွတ်းႁွင်ႇလႄႈ သိုၵ်းမၢၼ်ႈၼႆႉ လၢႆးႁဵတ်းလၢႆးသၢင်ႈၶဝ်ၵေႃႈ မိူၼ်ၵၼ်ၵူၺ်းၶႃႈ။ ၵဵပ်းၶွၼ်ႇၵူၼ်းဝၢၼ်ႈၵူၼ်းမိူင်း ယဝ်ႉၵေႃႈ ပေႉၵိၼ်လူလၢႆႁႅမ်တၢႆ ပေႃႈမႄႈၵူၼ်းမိူင်းႁဝ်းၶႃႈမႃးၵေႃႈ ပီယၢဝ်းၶၢဝ်းႁိုင်ၼႆႉၼေႃႈ ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ႁဝ်းၶႃႈတေႁဵတ်းၸိူင်ႉႁိုဝ်ၼႆ ၼင်ႇႁိုဝ်ပေႃးတေလုပ်ႈလမ်းလႆႈ သိုၵ်းဢူၺ်းလီပွတ်းႁွင်ႇ လၢႆမူႇ ယဝ်ႉၵေႃႈလၢႆၸုမ်း ဢမ်ႇဝႃႈတေပဵၼ်သိုၵ်း TNLA ၸုမ်းတႃႉၽူင်းၵျေႃႇၵေႃႈလီ သိုၵ်းဢူၺ်းလီပွတ်းႁွင်ႇ ထႅင်ႈလၢႆလၢႆၸုမ်းၼႆႉၼေႃႈ။ ၼႆႉၵေႃႈ ႁဝ်းၶႃႈလူဝ်ႇလႆႈၸွႆႈၵၼ်ယဝ်ႉ ဝၼ်းမိူဝ်ႈၼႆႉၼႆႉၼေႃႈ။ ႁဵတ်းၵူႈလၢႆလၢႆ ႁဵတ်းၵူႈပၢႆးပၢႆး ၼင်ႇႁိုဝ်သိုၵ်းဢူၺ်းလီပွတ်းႁွင်ႇ ပေႃးတေယူႇၼႃႈတီႈၽႂ်ၼႃႈတီႈမၼ်းၼႆႉၼေႃႈ ယႃႇပေၶဝ်ႈမႃးပူၼ်ႉပႅၼ်ၼႃႈတီႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လူဝ်ႇလႆႈၸွႆႈၵၼ်တႄႉတႄႉၶႃႈ။ တႃႇမႃးဢမ်ႇၸွႆႈၵၼ်ၼႆၵေႃႈ မၼ်းတေယၢပ်ႇၼႆႉၼေႃႈ။ သင်ဝႃႈႁဝ်းၶႃႈ ပေႃႈမႄႈၵူၼ်းမိူင်း ဢမ်ႇၸွႆႈၵၼ်ၼႆႉၼေႃႈ။ ဢေႃႈၶႃႈ သိုပ်ႇၼႄမႃးတူၺ်း ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ သၢႆငၢႆပၢင်တိုၵ်း ၼႂ်းမိူင်းၸိုင်ႈတႆးပွတ်းႁွင်ႇ ၸႄႈတွၼ်ႈၵျွၵ်ႉမႄး ဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ။ မိူဝ်ႈလဵဝ်သမ်ႉဝႃႈ ငဝ်းလၢႆးပၢင်တိုၵ်း ၵဵၼ်ဝႆႉသေတႃႉ လႆႈႁူႉဝႃႈ ဢမ်ႇႁိုင်ဢမ်ႇၼၢၼ်း တေၶိုၼ်းၸၢင်ႈပဵၼ်မႃးထႅင်ႈ ႁၢဝ်ႈႁႅင်းလိူဝ်ၵဝ်ႇ ဝႃႈၼႆ။ ၵွပ်ႈဝႃႈ ၼႂ်းၼႃႈတီႈမႂ်ႇ ဢၼ် RCSS ၵုမ်းၵမ်လႆႈ မိူၼ်ၼင်ႇ လွႆဢၢၼ် တေႃႉသၢင်ႇ ၸိူဝ်းၼႆႉ မၼ်းပဵၼ်သဵၼ်ႈတၢင်းလွင်ႈယႂ်ႇ တႃႇမႁႃမိၵ်ႈၶဝ်လႄႈ ၶဝ်ယင်းတိုၵ်ႉႁႃလၢႆးတၢင်း ၶွၼ်ႈၵူၼ်း ၸွႆႈၵၼ် တႃႇၶိုၼ်းၵႂႃႇယိုဝ်းဢဝ်ၶိုၼ်း ဝႃႈၼႆ။ ၵွပ်ႈဝႃႈ မၼ်းပိၵ်ႉတၢင်းၵႃႉၶၢႆၵပ်းသိုပ်ႇၶဝ် ႁဵတ်းႁႂ်ႈ TNLA လႄႈ AA ၶဝ်ၵႂႃႇမႃးႁႃၵၼ်ယၢပ်ႇလႄႈ ၸႂ်ႉႁႂ်ႈ SSPP လႄႈ TNLA ဢဝ်ပုၼ်ႈၽွၼ်းဝႆႉ ဝႃႈၼႆ။ သင်ဝႃႈ RCSS လႆႈတမ်းပိူင်ၵၢၼ်ဢုပ်ႉပိူင်ႇၶဝ် ၼႅၼ်ႈၼႃ တီႈတေႃႉသၢင်ႇယဝ်ႉ ဝၢႆးၼၼ်ႉ ဝႃႈၵူၼ်းၶဝ်ၶိုၼ်းထူဝ်းၶဝ်ႈမႃးတၢင်းတၢင်ႉယၢၼ်းၼႆလႄႈ ဝႃႉႁိပ်ႈၼႅတ်ႈ ၸတ်းၵၢၼ်ႁႂ်ႈ SSPP TNLA AA MNDAA တင်းသီႇၸုမ်း ၶွၼ်ႈၵၼ်တူင်ႉၼိုင် တၢင်းတၢင်ႉယၢၼ်း ႁၢဝ်ႈႁၢဝ်ႈႁႅင်းႁႅင်း ဝႃႈၼႆၼႆႉၼေႃႈ။ ဢၼ်ၼႆႉၵေႃႈ တင်ႈတႄႇတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ ဢၼ်ပဵၼ်ၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်း ဢၼ်ပဵၼ်သိုၵ်းပေႃႈမႄႈၵူၼ်းမိူင်းၼႆႉၼေႃႈ သိမ်းလႆႈ ဝႃႈတေပဵၼ်တီႈဝၢၼ်ႈတေႃႉသၢင်ႇ ဢိူင်ႇတေႃႉသၢင်ႇ လွႆဢၢၼ်ၼႆႉၼေႃႈ။ ၼႆၶႃႈ သိုၵ်းဢူၺ်းလီပွတ်းႁွင်ႇၼႆႉၵေႃႈ ၶွၼ်ႈႁႅင်းၵၼ်ဝႆႉယူႇယၢမ်းလဵဝ် ဝူၼ်ႉဝႃႈ ဢမ်ႇႁိုင်ဢမ်ႇၼၢၼ်း ပၢင်တိုၵ်းၸၢင်ႈတေမီးမႃး ႁၢဝ်ႈႁႅင်းလိူဝ်ၵဝ်ႇၵေႃႈ ၸၢင်ႈပဵၼ်လႆႈၶႃႈ။ ယၢမ်းလဵဝ် သိုၵ်းဢူၺ်းလီပွတ်းႁွင်ႇ ၸုမ်းတပ်ႉၽူင်းၵျေႃႇလႄႈ သိုၵ်းဝၢၼ်ႈႁႆး သိုၵ်းယၶႅင်ႇ AA သိုၵ်းၶႄႇၵူဝ်းၵၢင်ႉ MNDAA ယဝ်ႉၵေႃႈ သိုၵ်းလၢႆမူႇလၢႆၸုမ်းၼႆႉၼေႃႈ ၶွၼ်ႈႁႅင်းၵၼ်ဝႆႉယူႇ ပွတ်းတွၼ်ႈတၢင်ႉယၢၼ်းၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၵဵပ်းၶွၼ်ႇပေႃႈမႄႈၵူၼ်းမိူင်း ႁၢဝ်ႈႁႅင်းဝႆႉယၢမ်းလဵဝ်ၼႆႉၼေႃႈ။ ၵႃးၼိုင်ႈလမ်းလႂ် ၵဵပ်း 3000 5000 ထိုင် 30000 ၶႃႈ။ ၵႃးလဵၵ်ႉၵႃးယႂ်ႇၵေႃႈ ၵဵပ်းမူတ်းၼႆႉၼေႃႈ။ ႁဵတ်းႁႂ်ႈပေႃႈမႄႈၵူၼ်းမိူင်း ဢမ်ႇႁတ်းၵႂႃႇႁတ်းမႃးၼႆႉၼေႃႈ။ ၵွပ်ႈဝႃႈမီးသိုၵ်း TNLA ၸုမ်းတပ်ႉၽူင်းၵျေႃႇၼႆႉၼေႃႈ ၵေႃႈၵဵပ်းၶွၼ်ႇ ၼိူဝ်သဵၼ်ႈတၢင်းၵႂႃႇမႃးၶႃႈ တၢင်ႉယၢၼ်း ၼမ်ႉတူႈ လႃႈသဵဝ်ႈ ၸိူဝ်းၼႆႉၼႆႉၼေႃႈ။ ဢၼ်ၼႆႉတေလႆႈဝႃႈ ပဵၼ်ၼႃႈတီႈၶွင်သိုၵ်းဢူၺ်းလီပွတ်းႁွင်ႇ တူင်ႉၼိုင်ဝႆႉယူႇၼႆႉၼေႃႈ။ ၵွပ်ႈဝႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ RCSS ၼႆႉၼေႃႈ ဢမ်ႇလႆႈၶိုၼ်ႈၵႂႃႇတူင်ႉၼိုင်ဝႆႉၶႃႈ။ ၵွပ်ႈၼၼ် ႁဵတ်းႁႂ်ႈပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ လႆႈထူပ်းတၢင်းယၢပ်ႇၽိုတ်ႇၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးယူႇတၢင်းလဵဝ်ၼႆႉ ႁဝ်းၶႃႈ ပေႃႈမႄႈၵူၼ်းမိူင်း လူဝ်ႇလႆႈၸွႆႈၵၼ်ၶႃႈ။ ၸွႆႈၵၼ် လုပ်ႈလမ်း သိုၵ်းဢူၺ်းလီပွတ်းႁွင်ႇ ႁႂ်ႈၵႂႃႇယူႇၼႃႈတီႈၽႂ်မၼ်းၼႆႉၼေႃႈ။ မိူၼ်ၼင်ႇသိုၵ်း TNLA ၸုမ်းတပ်ႉၽူင်းၵျေႃႇၵေႃႈ ယူႇလႆႈၼႂ်း ၼမ်ႉသၼ်ႇမၢၼ်ႈတူင်ႈၶႃႈ။ သိုၵ်းယၶႅင်ႇ AA ၵေႃႈ တွၵ်ႇႁႂ်ႈပွၵ်ႈမိူဝ်းယူႇၶိုၼ်းမိူင်းၶဝ်ပုၼ်ႉၶႃႈ။ မၼ်းဢမ်ႇယူႇၼႂ်းၽႅၼ်ႇလိၼ်ၸိုင်ႈတႆး။ မိူင်းယၶႅင်ႇၵေႃႈ မီးဝႆႉယူႇၼႆႉၼေႃႈ။ သိုၵ်းၶႄႇၵူဝ်းၵၢင်ႉၵေႃႈ မိူဝ်းယူႇလႅၼ်လိၼ်တႆးၶႄႇပုၼ်ႉၶႃႈ။ ယႃႇပေၶဝ်ႈမႃးၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၼႆႉၼေႃႈ။ ၵွပ်ႈၼၼ် သိုၵ်းဝၢၼ်ႈႁႆးၵေႃႈ ယူႇထႅဝ်ဝၢၼ်ႈႁႆး ယႃႇပေဢွၵ်ႇမႃးၵႆၶႃႈ။ ၵွပ်ႈၼၼ် ႁဝ်းၶႃႈ ပေႃႈမႄႈၵူၼ်းမိူင်း လူဝ်ႇလႆႈၸွႆႈၵၼ် ၼမ်ၼမ်ၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ၸွႆႈၵၼ်ပၼ်ႁႅင်းတပ်ႉသိုၵ်းႁဝ်းၶႃႈၼႃႇ။ တပ်ႉသိုၵ်းႁဝ်းၶႃႈ ပေႃးတေမီးႁႅင်းၵူၼ်း ယဝ်ႉၵေႃႈမီးႁႅင်းငိုၼ်းၼႆႉၼေႃႈ တပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ RCSS ၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႄမႃးတူၺ်းၶွင်ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ လူင်ပွင်ၸိုင်ႈမိူင်းတႆး တေၸတ်းႁဵတ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 70 ပီ တီႈဝဵင်းလူင်တူၼ်ႈတီး ဢၼ်ပဵၼ်ဝဵင်းလူင်မၢႆ 1 မိူင်းသၼ်လွႆၸိုင်ႈတႆးႁဝ်းၶႃႈ ဝဵင်းတူၼ်ႈတီး ဢမ်ႇၼၼ် ဝဵင်းတွင်ႇၵျီးၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး ဢမ်ႇၼၼ် ဢၼ်လူင်ပွင်ၸိုင်ႈ ႁဵၵ်ႈႁွင်ႉဝႃႈ ဝၼ်းမိူင်းတႆး ၶွပ်ႈၶူပ်ႇ 74 ပီ ဢၼ်တေထိုင်မႃးၼႂ်းဝၼ်းထီႉ 7 လိူၼ်ၾႅပ်ႇဝႃႇရီႇ 2021 ၼၼ်ႉၼႆႉၼေႃႈ လူင်ပွင်ၸိုင်ႈမိူင်းတႆး တေဢွၼ်ႁူဝ်ၸတ်းႁဵတ်းၵႂႃႇ တီႈႁူင်းႁေႃ မဵဝ်းမႃႉ ဝဵင်းလူင်တူၼ်ႈတီးၼႆယဝ်ႉ။ ၸွမ်းၼင်ႇလူင်ပွင်ၸိုင်ႈမိူင်းတႆး လႆႈလၢတ်ႈၼၼ်ႉၼႃႇ တေႁဵတ်း ပၢင်ပွႆးၵႂႃႇ ၸွမ်းၼင်ႇၶေႃႈမၵ်းမၼ်ႈ လွင်ႈၵုမ်းထိင်း ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 2019 ၵႂႃႇဝႃႈၼႆ။ ၼွၵ်ႈလိူဝ်ၼၼ်ႉ ၽၢႆႇလူင်ပွင်ၸိုင်ႈ ဢဝ်တိူဝ်ႉတၢင်း ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 74 ပီၼႆသေ လႆႈႁၢင်ႈႁႅၼ်း တႃႇတေ တွၼ်ႈပၼ်သူးၼမ်ႉၵတ်ႉ တၢင်းၶႅၼ်ႇ ၽၢႆႇၽုၵ်ႇသွမ်ႈ ၽၢႆႇတူင်ႇဝူင်းၵူၼ်း ၽၢႆႇပၢႆးမၢၵ်ႈမီး ၽၢႆႇႁူမ်ႇလူမ်ႈ လႄႈ ၵတ်ႉၶႅၼ်ႇၼႂ်းပိုၼ်ႉတီႈ ႁူမ်ႈတင်း သူးပၢင်လူင် ဢၼ်မီးၸိုဝ်ႈဝႃႈ ပၢင်လူင် ၸႃႉၵႂႃႇ သူးၵတ်ႉၶႅၼ်ႇ ၵူႈလွင်ႈလွင်ႈ ႁူမ်ႈတင်းမူတ်း မီး 39 ၵေႃႉၼႆယဝ်ႉ။ တႃႇတေၶတ်းလိူၵ်ႈ ၽူႈၵတ်ႉၶႅၼ်ႇ ဢၼ်တေလႆႈသူးၼၼ်ႉ လူင်ပွင်ၸိုင်ႈမိူင်းတႆး လႆႈၶွတ်ႇၽွတ်ႈ ၶေႃႇမတီႇ ဢၼ်မီးၽွင်းလူင်ၼႂ်းမိူင်းတႆး ႁႃႈၵေႃႉ ၽူႈတႅပ်းတတ်းတြႃးသုင်သုတ်း ၼႂ်းမိူင်းတႆး လႄႈ ၽူႈၼမ်းၼႂ်းၵူႈလွင်ႈလွင်ႈ ၼႂ်းမိူင်းတႆး ၸိူဝ်းၼႆႉသေ ၶတ်းလိူၵ်ႈၵႂႃႇဝႃႈၼႆ။ ၽူႈၵတ်ႉၶႅၼ်ႇ ၽၢႆႇပၢႆးမွၼ်းၽဵင်းၵႂၢမ်း ၸိုဝ်ႈသဵင်လိုဝ်းလင် ၸၢႆးထီးသႅင်၊ ၸၢႆးၶမ်းလဵၵ်း လႄႈ ၸၢႆးသၢႆမၢဝ်း ၶဝ်ၵေႃႈ ယၢမ်ႈလႆႈသူးၵတ်ႉၶႅၼ်ႇ ၽၢႆႇတူင်ႇဝူင်းၵူၼ်း ဢၼ်လူင်ပွင်ၸိုင်ႈမိူင်းတႆး မွပ်ႈဢၢပ်ႈပၼ် မိူဝ်ႈၼႂ်းပီ 2020 ပူၼ်ႉမႃးၼၼ်ႉယဝ်ႉဝႃႈၼႆ။ လူင်ပွင်ၸိုင်ႈမိူင်းတႆး ႁၢင်ႈႁႅၼ်းပၼ်သူးၵတ်ႉၶႅၼ်ႇ ၸိူင်ႉၼႆၼႆႉ တႄႇမႃးၸဵမ်မိူဝ်ႈပီ 2015 ပူၼ်ႉမႃးၼၼ်ႉယဝ်ႉဝႃႈၼႆ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၸိူဝ်းၼင်ႇၼႆ မႃးတီႈၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉ ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ လူင်ပွင်ၸိုင်ႈမိူင်းတႆး တေၸတ်းႁဵတ်းပၢင်ပွႆး ဝၼ်းၸိူဝ်ႉၸၢတ်ႈၸိုင်ႈတႆး မၢင်ၵေႃႉၵေႃႈဝႃႈ ဝၼ်းၶိူဝ်းတႆး ၼႆႉၼေႃႈ ၶွပ်ႈၶူပ်ႇ 74 ပီၶႃႈ တီႈဝဵင်းလူင်မၢႆ 1 ၼႆႉၼေႃႈ မိူင်းသၼ်လွႆၸိုင်ႈတႆးၶႃႈ။ ၼၼ်ႉၵေႃႈ ဝဵင်းလူင်တူၼ်ႈတီး ဢမ်ႇၼၼ် တီႈမၢၼ်ႈၶဝ်ႁွင်ႉဝႃႈ ဝဵင်းတွင်ႇၵျီး ၼႆႉၼေႃႈ လႄႈ ဝဵင်းလွႆလူင်ၶႃႈ။ တေလႆႈႁၼ်ဝႃႈ မီးလွႆႁွပ်ႈဝႆႉဝဵင်း ၼႆႉၼေႃႈ။ ဢၼ်ၼႆႉၵေႃႈ တေဝႃႈပဵၼ် မိူင်းလူင်မၢႆ 1 မိူင်းသၼ်လွႆၸိုင်ႈတႆးႁဝ်းၶႃႈ ဝဵင်းလူင်တူၼ်ႈတီးၶႃႈ။ ဢေႃႈၶႃႈ ပေႃးၶႃႈတေမႃးတူၺ်း ငဝ်းလၢႆးဝၼ်းမိူဝ်ႈၼႆႉ ၼႆႉၼေႃႈ တႃႇတေၸတ်းႁဵတ်း ဝၼ်းၸိူဝ်ႉၸၢတ်ႈၸိုင်ႈတႆး ဢမ်ႇၼၼ် ဝၼ်းၶိူဝ်းတႆး ၶွပ်ႈၶူပ်ႇ 74 ပီၼၼ်ႉ မိူဝ်ႈၼင်ႇ ငဝ်ႈၸိုင်ႈတပ်ႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ RCSS လွႆတႆးလႅင်းၼႆႉၵေႃႈ ယၢမ်ႈၸတ်းမႃးယူႇၵူႈပီ ၼႆႉၼေႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈ ပီၼႆႉၵေႃႈ တေၸတ်းႁဵတ်းထႅင်ႈယူႇမိူၼ်ၵၼ်ၶႃႈ။ ၵူၺ်းဝူၼ်ႉဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ဢမ်ႇဝႃႈယူႇဝႆႉၼႂ်းမိူင်းသၼ်လွႆၸိုင်ႈတႆး ဢမ်ႇဝႃႈယူႇဝႆႉၼႂ်းမိူင်းၸိုင်ႈထႆးၼႆႉၵေႃႈ ဝူၼ်ႉဝႃႈ တေၵႂႃႇႁွတ်ႈ ၼႂ်းပၢင်ပွႆးၼၼ်ႉ လႆႈယၢပ်ႇပီၼႆႉ ၼႆႉၼေႃႈ။ ၵွပ်ႈဝႃႈ ၵဵဝ်ႇလူၺ်ႈၶူဝ်ႇဝိတ်ႉ 2019 တိုၵ်ႉႁၢဝ်ႈႁႅင်းယူႇယၢမ်းလဵဝ်။ ၵွပ်ႈၼၼ် တႃႇတေဢွၵ်ႇၶၢဝ်းတၢင်းၵႂႃႇၼၼ်ႉ မီးလွင်ႈတၢင်းယၢပ်ႇၽိုတ်ႇၼႄႉၼွၼ်း ၼႆႉၼေႃႈ။ ၶႃႈၸၢႆးၼုမ်ႇဝူၼ်ႉဝႃႈၸိူင်ႉၼၼ်ၶႃႈ၊ ဝူၼ်ႉဝႃႈတေၵႂႃႇဢမ်ႇလႆႈ ၼႆႉၼေႃႈ။ ၵွပ်ႈၼၼ် ဝူၼ်ႉဝႃႈတေပဵၼ် ၵူၼ်းဢၼ်တီႈယူႇၼႂ်းငဝ်ႈၸိုင်ႈၵူၺ်း ၼႆႉၼေႃႈ တီႈတေလႆႈၶဝ်ႈပၢင်ပွႆး ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 74 ပီ တီႈငဝ်ႈၸိုင်ႈလွႆတႆးလႅင်းၼၼ်ႉတႄႉ ဝူၼ်ႉဝႃႈပဵၼ်ၸိူင်ႉၼၼ်ၶႃႈ။ ၼႂ်းမိူင်းသၼ်လွႆၸိုင်ႈတႆးၶႃႈ မိူၼ်ၼင်ႇၵူႈပီပူၼ်ႉမႃး ၵေႃႈလၢႆလၢႆၸႄႈဝဵင်းၼႃႇ တီႈပဵၼ်ဝဵင်းယႂ်ႇဝဵင်းလူင်ၼႆႉၵေႃႈ ၸတ်းမႃးယူႇၵူႈပီမိူၼ်ၵၼ်ၶႃႈ။ ဢမ်ႇႁူႉဝႃႈပီၼႆႉ ၼႂ်းမိူင်းသၼ်လွႆၸိုင်ႈတႆးၶႃႈ တေပဵၼ်လၢႆၸႄႈဝဵင်းၼႆႉၼေႃႈ ၵူၺ်း မိူၼ်ၼင်ႇၶႃႈလႆႈယိၼ်းၶၢဝ်ႇတႄႉၵေႃႈ ပဵၼ်တီႈၼႄႉၼွၼ်းယဝ်ႉၼႆႉၼေႃႈ ဝဵင်းလူင်တူၼ်ႈတီးၼႆႉတႄႉ တေၸတ်းႁဵတ်းၼႄႉၼွၼ်းၶႃႈ။ လိူၼ်ၼႃႈၼႆႉ လိူၼ်ထီႉ 2 ၼႆႉၼေႃႈ ၽႃႇသႃႇထႆးၵေႃႈႁွင်ႉဝႃႈ လိူၼ်ၵုမ်ႇၽႃႇၽၼ်း ဝၼ်းထီႉ 7 ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၢႆၸိုင်ႈတႆးၵေႃႈ ယႃႇပေလူင်လိုမ်းၼႃႇ ပဵၼ်ဝၼ်းၶိူဝ်းတႆးၵေႃႈဝႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆၵေႃႈ ဝႃႈလႆႈမိူၼ်ၵၼ်ၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။